မႂ်ႇသုင်ၶႃႈ ပီႈၼွင်ႉပၼ်ႁႅင်းငဝ်းႁၢင်ႈသဵင် ၸုမ်းၶၢဝ်ႇၽူႈတွႆႇႁွၵ်ႈႁဝ်းၶႃႈတင်းသဵင်ႈ။ မိူဝ်ႈၼႆႉ ယၢမ်းၵၢင်ၼႂ် ၼႂ်းၵႄႈဝဵင်းသႅၼ်ဝီ တင်းဝဵင်းၵုၼ်လူင်ၼၼ်ႉ သိုၵ်းၵူဝ်းၵၢင်ႉ MNDAA ပဵၼ်ပၢင်တိုၵ်းၵၼ်တင်း တပ်ႉသိုၵ်းၸိုင်ႈတႆး SSPP/SSA လႄႈ ၾၢႆႇၸွႆႈထႅမ်တူင်ႇဝူင်းၵူၼ်း တီႈဝဵင်းလႃႈသဵဝ်ႈ။ ဢၼ်ႁူႉလွင်ႈၼႆႉ လၢတ်ႈဝႃႈ လွင်ႈယၢပ်ႇၼႆႉ ပဵၼ်ၵူၼ်းမိူင်း ၼႂ်းၵႄႈၵၢင်မၼ်းၼႆၶႃႈ။ မၼ်းၸၢင်ႈၵႂႃႇ မိူဝ်ႈဝႃးၼႆႉ ၵူၼ်းဢၼ်ၵႂႃႇၼႂ်းသဵၼ်ႈတၢင်းသၢႆတၢင်းၼႆႉ ၸၢင်ႈၵႂႃႇၼႂ်းသဵၼ်ႈတၢင်းလူင်ၼႆႉ ဢွၼ်ၵၼ်သေ ၶဝ်ႈတၢင်းထိူၼ်ႇတၢင်းထိုဝ်းၼႆႉၼႃႇ မိူဝ်ႈဝႃးၶဝ်ဝႃႈ။ ဢၼ်ၼၼ်ႉၼႆႉ ၸႂ်ႈတႄႉလႄႈ ၵူၼ်းမိူင်းတႄႉၵေႃႈ တိုၵ်ႉဢွၼ်ၵၼ်လႆႈၵူဝ်လႆႈႁေ ပဵၼ်ၼႆၵေႃႈ ပႂ်ႉတူၺ်းငဝ်းလၢႆးမၼ်း မၼ်းတေၵႂႃႇၶၢႆႇယူႇၼၼ်ႉၼႃႇၼေႃႈ။ တင်းသွင်ၾၢႆႇ ပိုတ်ႇၼႃႈသိုၵ်း ပိုတ်းယိုဝ်းၵၼ်ၼႆႉ တင်ႈတႄႇဝၼ်းထီႉ 26 လိူၼ်မၢတ်ႉၶျ် ပီ 2024 ယၢမ်းဝၢႆးဝၼ်း 2 မူင်းမႃး တေႃႇထိုင်ဝၼ်းမိူဝ်ႈၼႆႉၵေႃႈ တိုၵ်ႉသိုပ်ႇပိုတ်းယိုဝ်းၵၼ်ဝႆႉယူႇၼႆၶႃႈ။ ဢဝ်တီႈၸဝ်ႈလႆႈပဵၼ်ပၢင်တိုၵ်းမႃး မိူဝ်ႈဝႃးလႆႈယိုဝ်းၵၼ်ယဝ်ႉၵႂႃႇ ႁဵတ်းၼႆၼႆႉၶႃႈ တိုၵ်းၸိုင်ၼႆႉၶႃႈ လုၵ်ႉတၢင်းဝၢၼ်ႈပၢင်ၼႃးၼႆႉၵေႃႈ ဢဝ်မႃးသပ်းတႆႈတူင်ႇၵႂႃႇ ယၢမ်ႈၵႂႃႇတီႈဢၼ်သိုၵ်းတႆးၶဝ်ယူႇဝႆႉ တၢင်းဝၢၼ်ႈပၢင်ၵုင်း လင်ၸိူဝ်းၼႆႉ ၸွမ်းလွႆၼၼ်ႉၼႃႇ။ ဢေႃႈ ဢေႃႈ ပဵၼ်ၵၼ်ယူႇၼႃႇ။ ၵဵဝ်ႇလူၺ်ႈလွင်ႈပၢင်တိုၵ်းၼႆႉ ႁဝ်းၶႃႈၶတ်းၸႂ်ၵပ်းသိုပ်ႇၸူး ၽူႈၶၢၼ်ပၢၵ်ႇတပ်ႉသိုၵ်း တင်းသွင်ၾၢႆႇသေတႃႉ ဢမ်ႇႁပ်ႉတွပ်ႇသၢႆႁဝ်းၶႃႈလႄႈ ပိူင်ပဵၼ်ပၢင်တိုၵ်းႁူဝ်ယွႆႈမၼ်း ဢမ်ႇပႆႇလႆႈႁူႉတႅတ်ႈတေႃး။ ပၢင်တိုၵ်းပွၵ်ႈၼႆႉ ဝၢႆးပၢင်ယၢၼ်ႇသိုၵ်း 1027 မႃး ၼႂ်းၸႄႈဝဵင်းသႅၼ်ဝီၼႆႉ လႆႈဝႃႈပဵၼ်ပွၵ်ႈႁႅၵ်ႈ။ ပိုၼ်ႉတီႈဢၼ်ပိုတ်းယိုဝ်းၵၼ်ယၢမ်းလဵဝ်ၼႆႉ ပဵၼ်ႁိမ်းႁွမ်းဝၢၼ်ႈၼမ်ႉၸလၢပ်ႇ၊ ဝၢၼ်ႈၽွင်းၶဵဝ်၊ ဝၢၼ်ႈၼမ်ႉတူၼ်ႈၸူင်၊ ဝၢၼ်ႈပွင်းၵေႃႇ၊ ဝၢၼ်ႈၸေႈဢူ၊ ဝၢၼ်ႈႁူဝ်ၼွင်လႄႈ ဝၢၼ်ႈပဵင်းၵၢင်း ၸိူဝ်းၼႆႉၼႆၶႃႈ။ ပၼ်ႁႅင်းၸုမ်းၶၢဝ်ႇၽူႈတွႆႇႁွၵ်ႈလႄႈ ယိၼ်းၸူမ်းၶွပ်ႈၸႂ်ယႂ်ႇၼမ်ၶႃႈ။ ယွၼ်းႁႂ်ႈပီႈၼွင်ႉႁဝ်း ယူႇလီၵတ်းယဵၼ် လွတ်ႈၽေးၶဵၼ်သေၵမ်း။ ၶႃႈၸၢႆးသေႃးသိူဝ်းၶႃႈဢေႃႈ။ မႂ်ႇသုင်ၶႃႈ။